မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 6 လိူၼ်ထူၼ်ႈ 1 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးတူၺ်းဝၼ်းလီ ဝၼ်းဢၼ်မီးမင်ႇၵလႃႇ တွၼ်ႈတႃႇလိူၼ်ထူၼ်ႈ 1 ၼႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ လၢႆလၢႆၵေႃႉ မၢင်ၵေႃႉၵေႃႈ တေဝူၼ်ႉၶႃႈၼေႃႈ တေသိုဝ်ႉလူတ်ႉမႂ်ႇ တေႁဵတ်းႁိူၼ်း တေႁဵတ်းဢၼ်ၼၼ်ႉဢၼ်ၼႆႉ ဝၼ်းလႂ်ပဵၼ်ဝၼ်းလီၼေႃႈ လႄႈၸိူဝ်းၼႆႉၼေႃႈ ႁဝ်းၶႃႈ မႃးတူၺ်းၼႆၶႃႈၼႃႇ ဝႃႈမီးဝၼ်းလၢႆလၢႆ ယဝ်ႉၵေႃႈ ဝၼ်းဢၼ်လႂ်တီႈႁဝ်းၶႃႈ ထုၵ်ႇလီငိူင်ႉဝႄႈၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ဢၼ်တီႈၶႃႈဢဝ်မႃးဢၢၼ်ႇၼႄပၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေလႆႈဝႃႈပဵၼ်ပိူင်တွၵ်ႇၼပ်ႉ International ၶႃႈၼႃႇ လုမ်ႈၾႃႉၶႃႈၼေႃႈ ၸၼ်ႉလုမ်ႈၾႃႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ လိူၼ်ထူၼ်ႈ 1 ၶႃႈ လိူၼ်ထူၼ်ႈ 1 ၼႆႉၵေႃႈ တေလႆႈဝႃႈပဵၼ်တူဝ်ၼပ်ႉမၢႆ 1 ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်ႈပႃႈၼမ်ယဝ်ႉၼႆႉၵေႃႈ မၼ်းလီၶႃႈဢေႃႈ လိူၼ်ထူၼ်ႈ 1 ၼႆႉၶႃႈၼႃႇ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈၵေႃႈလႆႈၸႂ်ၶႃႈၼႃႇ မၼ်းပဵၼ်တႄႇၼၼ်ႉၼႃႇၼေႃႈ တႄႇမႂ်ႇ 1 ဝႃႈသင်ဝႃႈပဵၼ်ထီႉ 1 ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မိူၼ်ၼင်ႇဝႃႈ တႄႇမၼ်းၼေႃႈ မိူၼ်ၸိူင်ႉဝႃႈ ၵၢၼ်ပဵၼ်ၽူႈၼမ်း ၵၢၼ်မီးဢႃႇၼႃႇ ဢမ်ႇၼၢတ်ႈ ပႃႇရမီႇ ပဵၼ်ထီႉၼိုင်ႈ ႁဵတ်းၸိူင်ႉၼႆၼႆၶႃႈ။ ၵွပ်ႈၼၼ်လႄႈ တၢင်းၾၢႆႇမေႃလူမေႃတူၺ်း မေႃမိၼ်းၶဝ် ၼႄႉၼမ်းဝႃႈ ဢေႃႈၶႃႈ ၸွမ်းၼင်ႇတီႈဢၼ်ႁဝ်းၶႃႈယုမ်ႇယမ်ၼေႃႈ ဢၼ်ၼႆႉတႄႉၵေႃႈ လွင်ႈတၢင်းယုမ်ႇယမ် ၸၼ်ႉလုမ်ႈၾႃႉၶႃႈၼႃႇ International ၼႆၶႃႈ။ ဢေႃႈ ၼင်ႇႁိုဝ်သမ်ႉပေႃးတေလိူၵ်ႈလႆႈဝၼ်းတီႈဢၼ်တီႈလီ လႄႈမီးမင်ႇၵလႃႇတွၼ်ႈတႃႇတူဝ်ႁဝ်းၶႃႈၼၼ်ႉၼႆ ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ဝၼ်းဢၼ်မီးမင်ႇၵလႃႇ တွၼ်ႈတႃႇလိူၼ်ထူၼ်ႈ 1 ၶႃႈၼေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈတေဢၼ်ၶႂၢၵ်ႈၼႃႈၵၢၼ်တၢင်းငၢၼ်း မိူၼ်ၸိူင်ႉၼင်ႇပီႈၼွင်ႉၶႃႈ ပဵၼ်ၵူၼ်းၵႃႉၵူၼ်းၶၢႆၶႃႈၼေႃႈ မီးသႅင်ႇႁၢၼ်ႉဝႆႉတီႈၼႆႈယဝ်ႉ ၵူၺ်းၵႃႈဝႃႈ ၶႂ်ႈၶႂၢၵ်ႈၵႂႃႇထႅင်ႈတီႈၼိုင်ႈ ဢမ်ႇၼၼ်ၵေႃႈ မီးသႅင်ႇႁၢၼ်ႉ တေၽုၺ်ႇသႅင်ႇၽုၺ်ႇႁၢၼ်ႉလႄႈ ၸိူဝ်းၼႆႉၼႆ ဝၼ်းလီၼႆႉတႄႉၵေႃႈ ပဵၼ်ဝၼ်းပုတ်ႉထီႉ 11 ၶႃႈၼႃႇ ဝၼ်းထီႉ 11 ဢၼ်ပဵၼ်ဝၼ်းပုတ်ႉ လိူၼ်ထူၼ်ႈ 1 ပီ 2023 ၼႆၶႃႈ။ ပေႃးယဝ်ႉၵေႃႈ ဝၼ်းသုၵ်း ဝၼ်းထီႉ 20 လိူၼ်ထူၼ်ႈ 1 ပီ 2023 လႄႈ ဝၼ်းၸၼ် ဝၼ်းထီႉ 30 လိူၼ်ထူၼ်ႈ 1 ပီ 2023 ၼႆၶႃႈဢေႃႈ။ ဢေႃႈၶႃႈ သၢမ်ဝၼ်းၼႆႉၶႃႈၼႃႇ တေလႆႈဝႃႈပဵၼ်ၶၢဝ်းယၢမ်းလီ မီးမင်ႇၵလႃႇ တွၼ်ႈတႃႇၵူၼ်းၸိူဝ်းဢၼ်တေၽုၺ်ႇသႅင်ႇၽုၺ်ႇႁၢၼ်ႉၼေႃႈ ပိုတ်ႇႁၢၼ်ႉမႂ်ႇ ၽုၺ်ႇသႅင်ႇမႂ်ႇ လႄႈၸိူဝ်းၼႆႉ ဢမ်ႇၼၼ်ၵေႃႈ ၽုၺ်ႇသႅင်ႇၽုၺ်ႇႁၢၼ်ႉယဝ်ႉဝႃႈ တေၵႂႃႇတၢင်ႇႁႂ်ႈမၼ်းပဵၼ်တၢင်းၵၢၼ် ဢမ်ႇႁူႉတေလိူၵ်ႈဝၼ်းလႂ်ၼႆၶႃႈၼေႃႈ။ သၢမ်ဝၼ်းၼႆႉလီၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ၶိုၼ်ႈႁိူၼ်းမႂ်ႇၸိူဝ်းၼႆႉၵေႃႈလႆႈၼႃႇ ပီႈၼွင်ႉႁဝ်း။ တႄႇၵေႃႇသၢင်ႈႁႃႉ ဢမ်ႇၼၼ်ၵေႃႈ ၶိုၼ်ႈႁိူၼ်းမႂ်ႇၼႆၵေႃႈလီၼႆၶႃႈၼေႃႈ ၼႂ်းသၢမ်ဝၼ်းၼႆႉၼႆၶႃႈၼႃႇ။ ပေႃးဝႃႈပဵၼ်ၵႃႉၵၢၼ်ၶၢႆ ၵဵဝ်ႇၵပ်းလွင်ႈၶၢႆတၢင်းၵိၼ်တၢင်းယမ်ႉ ၶၢႆတၢင်းၵိၼ်တၢင်းယမ်ႉ ဢမ်ႇဝႃႈတေပဵၼ်ၶွင်ႁႅင်ႈ ၽၵ်းယိူဝ်ႈၼၢင်းၶဵဝ် ဢၼ်လုၵ်ႉတီႈတူၼ်ႈမၼ်းမႃး လႄႈၸိူဝ်းၼႆႉ မၼ်းတေလီၼႆၶႃႈဝႃႈ တေမီးၵူၼ်းမႃးသိုဝ်ႉၼမ်ၼႆၶႃႈဢေႃႈၼႃႇ။ ၽႂ်လႆႈတေၽုၺ်ႇသႅင်ႇၽုၺ်ႇႁၢၼ်ႉၵေႃႈၼႃႇ သၢမ်ဝၼ်းၼႆႉဝႃႈ 11 20 ပေႃးယဝ်ႉၵေႃႈ 30 ၼႆၶႃႈဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းတီႈၵိူတ်ႇဝၼ်းၸၼ်လႄႈဝၼ်းသုၵ်းတႄႉၵေႃႈ ဢမ်ႇထုၵ်ႇလီၸႂ်ႉဝၼ်းမင်ႇၵလႃႇသၢမ်ဝၼ်းၼႆႉၼႆၶႃႈ။ ပွင်ႇဝႃႈ ဢၼ်လၢတ်ႈမႃးသၢမ်ဝၼ်းၼႆႉၼႆ လိူဝ်သေၵူၼ်းတီႈဢၼ်ၵိူတ်ႇဝၼ်းၸၼ်လႄႈဝၼ်းသုၵ်းၼၼ်ႉ ဢဝ်မႃးႁဵတ်းပဵၼ်ဝၼ်းမင်ႇၵလႃႇလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တႄႇလူင်းတိုၼ်းလၢင်း တႄႇသႅင်ႇႁၢၼ်ႉမႂ်ႇလႆႈၼႆၶႃႈဢေႃႈ။ ၼွၵ်ႈလိူဝ်သေၵူၼ်းၵိူတ်ႇဝၼ်းၸၼ်လႄႈဝၼ်းသုၵ်းၼႆၶႃႈၼႃႇ။ ပေႃးဝႃႈပဵၼ်ၵူၼ်းဝၼ်းၸၼ်လႄႈဝၼ်းသုၵ်းတႄႉၵေႃႈ ႁႂ်ႈလိူၵ်ႈတၢင်ႇဝၼ်းတၢင်ႇတႅၼ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈထိုင်မႃးၼႂ်းဝၼ်းသုၵ်းၶႃႈၼေႃႈ ဝၼ်းထီႉ 27 လိူၼ်ထူၼ်ႈ 1 ၼႆႉၼႆ ဢၼ်ၼႆႉၵေႃႈၼႆ မၼ်းလီၶႃႈၼေႃႈ မီးမင်ႇၵလႃႇတွၼ်ႈတႃႇပၢႆးမၢၵ်ႈမီး ၵဵဝ်ႇၵပ်းလွင်ႈၵၢၼ်ၵႃႉၼွၵ်ႈဝၢၼ်ႈၼွၵ်ႈမိူင်း ၵၢၼ်တိတ်းတေႃႇၵပ်းသိုပ်ႇၼွၵ်ႈဝၢၼ်ႈၼွၵ်ႈမိူင်း ၵၢၼ်ဢွၼ်ၵူၼ်းဢႅဝ်ႇလႄႇ လႄႈၸိူဝ်းၼႆႉၶႃႈၼႃႇ ၵၢၼ်ႁဵတ်းၵၢၼ်ၼႂ်းဢွၼ်ႊလၢႆႊ လႄႈၸိူဝ်းၼႆႉ ပေႃးဝႃႈတႄႇဝၼ်းထီႉ 27 ၼႆႉ ပဵၼ်ဝၼ်းလီၼႆၶႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းၵိူတ်ႇဝၼ်းဢင်းၵၢၼ်းတႄႉၵေႃႈ ယႃႇပေၸႂ်ႉဝၼ်းဢၼ်တီႈဝႃႈမႃးၼႆႉၼႆၶႃႈၼႃႇ မၼ်းမႅၼ်ႈတင်းၵူၼ်းၵိူတ်ႇဝၼ်းဢင်းၵၢၼ်းၼႆၶႃႈ။ ၵမ်းၼႆႉ မၢင်ၵေႃႉၵေႃႈ တေႁဵတ်းပွႆးပၢင်ၶႅၵ်ႇဢဝ်ႁေ တေၶိုၼ်ႈႁိူၼ်းမႂ်ႇဢဝ်ႁေ ဝၼ်းလႂ်လီလႃႇၼႆၶႃႈၼေႃႈ။ ဢေႃႈၶႃႈ ဝၼ်းလီမီးမင်ႇၵလႃႇ တွၼ်ႈတႃႇဝၼ်းပွႆးပၢင်ၶႅၵ်ႇလႄႈ ၶိုၼ်ႈႁိူၼ်းမႂ်ႇၼၼ်ႉတႄႉၵေႃႈ ဝၼ်းထီႉ 1 ပဵၼ်ဝၼ်းလီၼႃႇ ဝၼ်းထီႉ 14 ဝၼ်းတိတ်ႉထီႉ 1 ၶႃႈၼေႃႈ ဝၼ်းသဝ်ထီႉ 14 ဝၼ်းၸၼ်ထီႉ 16 ဝၼ်းသဝ်ထီႉ 28 ဢၼ်ၼႆႉပဵၼ်ဝၼ်းလီၼႆၶႃႈၼေႃႈ။ မၼ်းလီတွၼ်ႈတႃႇ မိူၼ်ၸိူင်ႉဝႃႈ မၢဝ်ႇၶဝ်တေၵႂႃႇယွၼ်းသၢဝ် ၵႂႃႇယွၼ်းမေး ၵႂႃႇမၼ်ႈ ၼၼ်ႉၵေႃႈ ႁဵတ်းပွႆးပၢင်ၶႅၵ်ႇလႄႈ ၸိူဝ်းၼႆႉလီၼႆၶႃႈဢေႃႈ ၼႃႇ။ ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ တေၼႃႈႁိူၼ်းၵၼ်ယဝ်ႉ တေၵႂႃႇ တီႈလုမ်းၶဝ် တေၵႂႃႇလုမ်းႁဵဝ်ႇၵေႃႈ မိူၼ်ၸိူင်ႉဝႃႈ ၵႂႃႇလူင်းသဵၼ်ႈသၢႆမၢႆ ႁႂ်ႈပဵၼ်တၢင်းၵၢၼ် ႁဵတ်းၸိူင်ႉၼႆၼႆႉ ဢၼ်ၼႆႉၵေႃႈ ၵႂႃႇဝၼ်းၸိူင်ႉၼႆၵေႃႈလီၼႆၶႃႈၼႃႇ။ လိူဝ်သေၼၼ်ႉၵေႃႈ ယင်းဢဝ်ၸႂ်ႉႁဵတ်းပဵၼ်ဝၼ်းလီ ဝၼ်းမင်ႇၵလႃႇ တွၼ်ႈတႃႇယၢႆႉႁေႃယၢႆႉႁိူၼ်း ၶိုၼ်ႈႁိူၼ်းမႂ်ႇ လႄႈၸိူဝ်းၼႆႉၵေႃႈလႆႈၼႆၶႃႈၼႃႇ။ မိူၼ်ၸိူင်ႉဝႃႈ မၢဝ်ႇသၢဝ်ၶဝ် တႄႇၼႃႈႁိူၼ်းယဝ်ႉၼႆ တေတႄႇယူႇၸွမ်းၵၼ်ၼႆၵေႃႈ လိူၵ်ႈဝၼ်းၸိူဝ်းၼႆႉ ႁႂ်ႈယူႇၸွမ်းၵၼ်ၵေႃႈလီၼႆၶႃႈၼေႃႈ၊ မၼ်းလီၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ဢမ်ႇလႆႈႁႄႉႁၢမ်ႈဝႆႉဝႃႈ ဢမ်ႇမႅၼ်ႈတင်းၵူၼ်းၵိူတ်ႇဝၼ်းလႂ်ၶႃႈၼႃႇ ၼႂ်းတွၼ်ႈၼႆႉတႄႉၵေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼႃႇ ဝၼ်းလီမီးမင်ႇၵလႃႇ တွၼ်ႈတႃႇပီႈၼွင်ႉႁဝ်းၶႃႈ မၢင်ၵေႃႉၶႃႈၼေႃႈ တီႈဢၼ်တေၵႂႃႇဢုပ်ႇဢူဝ်းပိူၼ်ႈၼႆၼေႃႈ လွင်ႈၵႃႉလွင်ႈၶၢႆႁႃႉ လွင်ႈၵၢၼ်ဝၢၼ်ႈၵၢၼ်မိူင်းႁႃႉ သင်ႁႃႉ လႄႈၸိူဝ်းၼၼ်ႉၼႆၶႃႈၼႃႇ။ ၼင်ႇႁိုဝ်မၼ်းပေႃးတေဢွင်ႇမၢၼ် ဢုပ်ႇငၢႆႈဢွင်ႇမၢၼ်ၼၼ်ႉၼႆၵေႃႈ ဝၼ်းထီႉ 4 ၼႆႉပဵၼ်ဝၼ်းလီၼႆၼေႃႈ။ ဝၼ်းထီႉ 4 ဝၼ်းထီႉ 10 ဝၼ်းၸၼ်ထီႉ 16 ဝၼ်းသုၵ်းထီႉ 20 ဝၼ်းဢင်းၵၢၼ်းထီႉ 31 ၼႆၶႃႈဢေႃႈ။ ဢၼ်ၼႆႉၼႆႉ မၼ်းလီတွၼ်ႈတႃႇႁဝ်းၶႃႈတေဢုပ်ႇၸွမ်း ၵူၼ်းၵႃႉၵူၼ်းၶၢႆၶဝ် မိူၼ်ၼင်ႇဝႃႈ ၵၢၼ်ဢုပ်ႇဢူဝ်းတင်းသဵင်ႈႁဝ်းၶႃႈ ဝၼ်းၸိူဝ်းၼႆႉ မိူၼ်ၼင်ႇဝႃႈ ပေႃးႁဝ်းတေၵႂႃႇဢုပ်ႇလွင်ႈယႂ်ႇယႂ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ ဝၼ်းၸိူဝ်းၼႆႉၵေႃႈလီၼႆၶႃႈဢေႃႈ။ ဢုပ်ႇလွင်ႈၵၢၼ်လွင်ႈငၢၼ်း လွင်ႈငိုၼ်းလွင်ႈတွင်း လႄႈၸိူဝ်းၼႆႉၶႃႈ ပဵၼ်ဝၼ်းလီလီ တွၼ်ႈတႃႇတေဢုပ်ႇဢူဝ်းၵၼ် ႁႂ်ႈမၼ်းပေႃးၶႅမ်ႉလႅပ်ႈလီငၢမ်းၵႂႃႇ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ပေႃးဝႃႈ ၶႂ်ႈႁႂ်ႈဢုပ်ႇဢူဝ်းၵၼ် ႁႂ်ႈမၼ်းပေႃးဢွင်ႇမၢၼ်ၵႂႃႇလီငၢမ်းၼၼ်ႉၼႆၶႃႈၼႃႇ ထုၵ်ႇလီလႆႈသႂ်ႇသိူဝ်ႈသီၼမ်ႉတၢၼ် သီၶမ်း သီလႅင် ၸိူဝ်းၼႆႉဢေႃႈ။ ၶၢဝ်းယၢမ်းလီတႄႉၵေႃႈ ပဵၼ်ၶၢဝ်းယၢမ်း 9 မူင်းပၢႆ 15 မိၼိတ်ႉ တေႃႇထိုင် 11 မူင်း 45 ၼႆၶႃႈဢေႃႈ ၼႃႇ။ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈမႃး ပေႃးယဝ်ႉၵေႃႈ ဢၼ်မၢတ်ႇၼႃႈသိူဝ်ႈၼႆႉ ပိူၼ်ႈႁွင်ႉသင် ၵႂၢမ်းထႆးၶဝ်ႁွင်ႉဝႃႈ เข็มกลัด ၼႆၶႃႈၼႃႇ။ မၼ်းတေမီးႁၢင်ႈမွၵ်ႇ ႁၢင်ႈတူဝ်သတ်း ႁၢင်ႈသႅင် ၸိူဝ်းၼႆႉ တီႈဢၼ်ပိူၼ်ႈမၢတ်ႇၼႃႈသိူဝ်ႈၼႆႉ မၢတ်ႇၸိူင်ႉၼႆပႃးၵေႃႈ မၼ်းပဵၼ်မူင်းၶူၼ်း မင်ႇၵလႃႇ မင်ႇၵလႃႇ တွၼ်ႈတႃႇတူဝ်ႁဝ်းၼႆၶႃႈၼႃႇ။ မၼ်းၵေႃႈမီးတီႈပွင်ႇၵႂၢမ်းမၢႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၼ်းတေမီးၶႃႈၼေႃႈ ႁၢင်ႈၼူၵ်ႉယုင်းႁႃႉ ႁၢင်ႈၼၵႃးႁႃႉ ႁၢင်ႈမွၵ်ႇႁႃႉၼႆ တီႈပိူၼ်ႈမႃးမၢတ်ႇၼႃႈသိူဝ်ႈ ပေႃးပိူၼ်ႈၵႂႃႇပွႆးၵႂႃႇၼႂ်းၵႄႈၵူၼ်းၼမ်ၼႆ ၸိူဝ်းၼႆႉ ပိူၼ်ႈၵေႃႈၵႆႉမၢတ်ႇၼႆၶႃႈၼႃႇ။ ဢၵျွင်းဝႃႈမၼ်းမီးမင်ႇၵလႃႇၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၼႆၶႃႈၼႃႇ တွၼ်ႈတႃႇၵူၼ်းတီႈတေဢွၵ်ႇလူတ်ႉၶႃႈ သိုဝ်ႉလူတ်ႉမႂ်ႇ ပိၼ်ႇမၢႆၾူၼ်း ပိၼ်ႇၸိုဝ်ႈၶိူဝ်းႁိူၼ်း ၼၢမ်းသၵုၼ် လႄႈၸိူဝ်းၼႆႉၼႆၶႃႈၼႃႇ။ ၵူၼ်းတီႈဢၼ်ၶႂ်ႈသိုဝ်ႉလူတ်ႉမႂ်ႇ ၸႂ်ႉမိူၼ်ၼင်ႇဝႃႈ သိုဝ်ႉလူတ်ႉမႃးယဝ်ႉၵေႃႈ ႁႂ်ႈဢဝ်လူတ်ႉၵႃးၼႆႉ ၵႂႃႇႁဵတ်းၵိၼ်ၵၢၼ်လႆႈ မိူၼ်ၸိူင်ႉဝႃႈ တၢင်ႇၶူဝ်းၶွင်ၵႂႃႇၶၢႆႁႃႉ သိုဝ်ႉၶၢႆႁႃႉ ၵႂႃႇႁပ်ႉၵူၼ်းႁႃႉ သင်ႁႃႉ လႄႈၸိူဝ်းၼႆႉၼႆၶႃႈၼႃႇ။ ၵေႃႈႁႂ်ႈလႆႈလိူၵ်ႈဝၼ်းထီႉ 4 ၶႃႈၼႃႇ ဝၼ်းပုတ်ႉထီႉ 4 ဝၼ်းပုတ်ႉထီႉ ဢူဝ်ႈ ပဵၼ်ဝၼ်းပုတ်ႉဢႃႈလၢႆ ဝၼ်းပုတ်ႉထီႉ 4 ဝၼ်းပုတ်ႉထီႉ 11 ဝၼ်းပုတ်ႉထီႉ 18 ဝၼ်းပုတ်ႉထီႉ 25 ၼႆၶႃႈဢေႃႈ။ ၶၢဝ်းယၢမ်းမၼ်းၼႆႉတႄႉၵေႃႈ 8 မူင်း 19 မိၼိတ်ႉ တေႃႇထိုင် 10 မူင်း 55 လႄႈ ၶၢဝ်းယၢမ်းဝၢႆးဝၼ်း 2 မူင်း 19 မိၼိတ်ႉ တေႃႇထိုင် 5 မူင်းပၢႆ 10 မိၼိတ်ႉ ၼႆၶႃႈဢေႃႈ။ ၼႆႉပဵၼ်ၶၢဝ်းယၢမ်းမီးမင်ႇၵလႃႇၼႆၶႃႈၼႃႇ တေလီဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႂ်းဝၼ်းၸိူဝ်းၼႆႉၼႆၶႃႈၼႃႇ ဢွၼ်တၢင်းတီႈတေႁဵတ်းဢီႈသင်ၼၼ်ႉၼႆ ထုၵ်ႇလီမွၵ်ႇလၢတ်ႈပေႃႈမႄႈ ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်တီႈႁဝ်းၶႃႈၼပ်ႉထိုဝ် ႁႂ်ႈလႆႈႁပ်ႉႁူႉၸွမ်းၼႆၶႃႈ။ ပေႃးယဝ်ႉၵေႃႈ ယွၼ်းၽွၼ်းမင်ႇၵလႃႇ တီႈပေႃႈမႄႈ ၽူႈယႂ်ႇၵူၼ်းလူင်တီႈႁဝ်းၶႃႈၼပ်ႉယမ်ၼပ်ႉထိုဝ်ၼၼ်ႉၼႆၶႃႈၼေႃႈ မၼ်းတေႁဵတ်းႁႂ်ႈႁဝ်းမီးမင်ႇၵလႃႇ ယဝ်ႉၵေႃႈ မၼ်းလီတွၼ်ႈတႃႇႁဝ်း ဝႃႈၸိူင်ႉၼင်ႇၼႆၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၶႃႈၼေႃႈ ဢၼ်တီႈႁဝ်းၶႃႈဢမ်ႇထုၵ်ႇလီႁဵတ်း ယဝ်ႉၵေႃႈ ဢၼ်ဢမ်ႇၸႂ်ႈဝၼ်းလီၼၼ်ႉသမ်ႉ ပဵၼ်ဝၼ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼႆၼႆ ပေႃးဝႃႈႁဝ်းၶႃႈတေႁဵတ်းၵၢၼ်ယႂ်ႇၵၢၼ်လူင်ၵႂႃႇ ၼႂ်းဝၼ်းၸိူင်ႉၼႆၼႆၸိုင် မၼ်းတေႁဵတ်းႁႂ်ႈ သုၵ်ႉသုၵ်ႉယုင်ႈယုင်ႈ ယုင်ႈယုင်ႈယၢၵ်ႈယၢၵ်ႈၼေႃႈ။ ပေႃးယဝ်ႉၵေႃႈ သုမ်းၶၢဝ်းယၢမ်းဝႃႈ သုၵ်ႉသုၵ်ႉသၵ်ႉသၵ်ႉ ပၼ်ႁႃလွင်ႈၶွင်ႉၶမ်ၵေႃႈ မီးၼမ်ၼႃႇ ၼၼ်ႉတႄႉၵေႃႈ ပဵၼ်ဝၼ်းထီႉ 10 ၶႃႈၼႃႇ။ ဝၼ်းဢင်းၵၢၼ်းထီႉ 10 ဝၼ်းၽတ်းထီႉ 12 ဝၼ်းဢင်းၵၢၼ်းထီႉ 17 ဝၼ်းၽရိႁတ်ႉ ဝၼ်းၽတ်းထီႉ 19 ဝၼ်းဢင်းၵၢၼ်းထီႉ 24 ဝၼ်းၽတ်းထီႉ 26 ဝၼ်းဢင်းၵၢၼ်းထီႉ 31 ၸိူဝ်းၼႆႉၶႃႈ။ ပေႃးဝႃႈႁဝ်းၶႃႈ ယႃႇလွတ်ႈလႆႈၼႆၼႆ ႁဝ်းၶႃႈၶတ်းၸႂ်ငိူင်ႉဝႄႈၼႆၶႃႈၼေႃႈ။ ဝၼ်းၸိူဝ်းၼႆႉၼႆႉ ပဵၼ်ဝၼ်းတီႈဢမ်ႇပေႃးမီးမင်ႇၵလႃႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လၢႆးၼပ်ႉလၢႆးတူၺ်း ဢိၼ်ႇတႃႇၼႅတ်ႉသျိၼ်ႇၼႄႇၶႃႈၼႃႇ ၸၼ်ႉလုမ်ႈၾႃႉႁဵတ်းၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ လႆႈတႅမ်ႈတၢင်ႇဝႆႉၶႃႈၼေႃႈ။ ပဵၼ်သိုဝ်ႇၶၢဝ်ႇတီႈဢၼ်ပဵၼ်တၢင်းၵၢၼ် တီႈတၢင်းမိူင်းၸိုင်ႈထႆးၼႆႉၶႃႈ။ ယုမ်ႇယမ်ဝႃႈတေမီးၽွၼ်းလီပၼ် တွၼ်ႈတႃႇပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈယူႇၼႆႉၶႃႈၼေႃႈ။ လွင်ႈၸိူဝ်းၼႆႉတႄႉၵေႃႈ ပေႃးယုမ်ႇၵေႃႈယမ်ၼၼ်ႉၶႃႈၼႃႇၼေႃႈ။ ပေႃး ပေႃးယုမ်ႇၵေႃႈယမ်ၼႆၶႃႈၼေႃႈ။ ပေႃးဝႃႈဢမ်ႇယုမ်ႇ ၸိူင်ႉၼင်ႇဝႃႈၼၼ်ႉၶႃႈ ဢၼ်လီမၼ်းၵေႃႈ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ဢဝ်မႃးဢုပ်ႇမႃးလၢတ်ႈ မႃးသျႄးၼႄၵၼ်ၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၼေႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။